ပႃႉပလိၵ်ႈၵေႃႈ မႃးဢဝ်ဢွၵ်ႇမႃး။ ဢဝ် ၵေႃႈလုၵ်ႈၶိတ်ႉဝႃႈ ပေႃးဢဝ်ဢွၵ်ႇမႃး တေႃႈၼႆႉၼႃႇ။ เรียบร้อย ပႃႉပလိၵ်ႈ တႆးမီးလႃႇ။ สวัสดีค่ะ ยินดีต้อนรับสู่ช่อง คุปเปอร์ แชนแนล นะคะ။ ၵူႈၽႂ်ၵိၼ်ၼႃႇ။ เมื่อวานการสอนเท่าไหร่นะ ၵၢၼ်သွၼ် 80 81 วันนี้ 82 โอ้ ก็ดูสิ อะไร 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 ၸႅမ်ႈ မၼ်းၼႆႉ 82 ၸူပ်းၶၢဝ်ႇ။ การสอน 82 ผมช่วยลูกจำ 2 ได้ไหม เท่ากับ เท่ากับ เจ็บ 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 တွင်ႈတၵ်ႉပီႈ။ တုင်ႇၶၢဝ်ႇၵေႃႈလႄႈၼႃႇ ဝႃႈလုၵ်ႈႁဝ်းၶဝ်ၵူႈၵေႃႉၶႃႈ မႆႈႁဵင်လီတႆး ၸွပ်ႈလူၶဵင်ႇၶႃႈၼႃႇ မႆႈႁဵင်ၸွမ်းၵၼ်ၼမ်ၼမ်ၶႃႈ။ ၸူဝ်းဢူၺ်းၵေႃႉမႃးၼမ်ၼမ်ၶႃႈ။ ၸူဝ်းဢူၺ်းၵေႃႉမႃးၼမ်ၼမ်ၶႃႈ။ ဢူဝ်ႇၶေႇ ၵႅမ်ၵူၺ်း ၸိူင်ႉမိူဝ်ႈဝႃး။ อ๋อ แต่ต้องนั่ง ติปะ นิบไป။ ၵႃႉဢိူဝ်ႇ တႅမ်ႈႁၢင်ႇႁၢင်ႇဢိတ်းၼႃႇ။ ဢိူဝ်ႈ တႅမ်ႈထၢၼ်ႇၼၼ်ႉ ႁႂ်ႈသမႂ်သမႂ်။ ၵႃႉဢိူဝ်ႇ ၵႃႉၽႅတ်ႈ ၵိူၵ်။ ၵႃႉဢိူဝ်ႇ ၵႃႉၽႅတ်ႈ ၵိူၵ်။ ဢိူဝ်ႈ ၵႃႉဢိူဝ်ႇ ၵႃႉၽႅတ်ႈ ယၵ်း။ ၵႃႉဢိူဝ်ႇ ၵႃႉၽႅတ်ႈ ယၵ်း ၵိူၵ်။ ၸုၵ်းတႅမ်ႈၼႃႇၵႃႈ လႅမ်ႈငၢႆႈလႄႈ။ ဢူဝ်ႈ ၶႃႈလုၵ်ႈၵူၼ်းၼႃႇ။ ၼႃႇ ၵႃႉဢိူဝ်ႇ ၵႃႉၽႅတ်ႈ။ ၵႃႉဢိူဝ်ႇ ၵႃႉၽႅတ်ႈ ယၵ်းၸမ်ႈ ၵိူၵ်ႇ။ ဢိူဝ်ႈ ၼၼ်ႉတူဝ်လဵၵ်ႉမႃးတီႈၼိုင်ႈမူတ်း။ ဢေႈ ၵေႃႈ တေႃႇမၼ်းၵေႃႈ ဢိူဝ်ႈ เริ่มใหม่ เริ่มใหม่ ให้ตัวใหญ่เท่าตัวแรกแล้วนะ ဝႃႈ ၸႃႉ ลบหมดเลยเหรอ ลบ ลบ เริ่มใหม่ ဝႃႈၼႃႇ။ เริ่มคือ တႅမ်ႈမႃး တႅမ်ႈ ให้ตัวใหญ่เท่า ၵႃႉဢိူဝ်ႇ ၵႃႉၽႅတ်ႈ ၸမ်ႈၼႃႈ ၵိူၵ်း ให้ตัวใหญ่เท่าตัวแรกนะ ၵႃႉဢိူဝ်ႇ ဢိူဝ်ႈ ၵႃႉၽႅတ်ႈ ၸမ်ႈၼႃႈ ၵိူၵ်း။ ဢိူဝ်ႈ ႁႂ်ႈမၼ်းတၢၼ်ႇၼၼ်ႉတေႃႇလွတ်ႇၵႃႈ။ ၵႃႉဢိူဝ်ႇ ၵႃႉၽႅတ်ႈ ၸမ်ႈတႂ်ႈ ၵိူၵ်း။ ၵႃႉဢိူဝ်ႇ ၵႃႉၽႅတ်ႈ ယၵ်းၶိုၼ်ႈ ၵိူၵ်း။ ႁဵတ်းဢၵ်ႉသွၼ်ၵၼ်ဝႆႉၼႃႇ ဢၼ်ထဝ်ႈၵၼ်ၼႆႉ တေႃႇလွတ်ႇဢႃႈ။ ตึ๊บ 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 เราไปชอบทำตัวใหญ่ๆ แบบเนี้ย ตัวแรก ဢိူၵ်း ႁဵတ်းထဝ်ႈထဝ်ႈၵၼ်ၼႃႇ။ ၶႃႈ ဢိူၵ်း။ ႁႂ်ႈႁၢင်ႇႁၢင်ႇၼွႆႉ။ ဢိူၵ်း။ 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 ဢူၺ်း။ ၼႃႇ ဢိူဝ်ႈ လီလီၵႃႈ။ ဢိူၵ်း။ ဢိူၵ်း။ ဢၵ်ႉသွၼ်ၼႃႇ။ ဢၵ်ႉသွၼ်ၵေႃႈ ဢၼ်ၼႆႉၶႃႈ ၶၢဝ်းนี้จะเป็นตัวเล็กๆ ၵမ်းၼႃႈလုင်းၼႃႈ။ ဢႃႇ ဢိူဝ်ႇ ၵႃႉၽႅတ်ႈ လူင်းဢိတ်းၵႃႈ လူင်းဢိတ်း ဢဝ်လူင်းတႅမ်ႈဢိတ်း။ มึงลงไม่ได้ มึงต้องทำ ဢိူဝ်ႈ ၼၼ်ႉၵေႃႈလႆႈ။ ฝั่งนี้ ဢႃႇ ဢိူဝ်ႇ ၵႃႉၽႅတ်ႈ ဢိူၵ်း။ ဢိူဝ်ႇ။ ဢႃႇ ဢိူဝ်ႇ ၵႃႉၽႅတ်ႈ ယၵ်း ဢိူဝ်ႇ။ ဢႃ ဢိူဝ် ၵ ၽႅတ်ႈ ယၵ်းၸမ်ႈ ဢိူၵ်ႈ။ ဢႃ ဢိူဝ် ၵ ၽႅတ်ႈ ၸမ်ႈၼႃႈ ဢိူၵ်း။ ဢႃ ဢိူဝ် ၵ ၽႅတ်ႈ ၸမ်ႈတႂ်ႈ ဢိူၵ်ႉ။ ဢိူဝ် ၵ ၽႅတ်ႈ ယၵ်းၶိုၼ်ႈ ဢိူၵ်ႊ။ ဝႃႈၵၼ်ၼႃႇ။ မႆႉၸိၵ်းမီးတီႈလႂ်။ ဢဝ်မီးတီႈၼႆႈ ဢဝ်ၵဵပ်းဝႆႉၼႆႉလူး။ ၸိ ဝႃႈ။ ၵ ဢိူဝ် ၵ ၽႅတ်ႈ ၵိူဝ်၊ ၵ ဢိူဝ် ၵ ၽႅတ်ႈ ယၵ်း ၵိူဝ်ႇ၊ ၵ ဢိူဝ် ၵ ၽႅတ်ႈ ယၵ်းၸမ်ႈ ၵိူဝ်ႈ၊ ၵ ဢိူဝ် ၵ ၽႅတ်ႈ ၸမ်ႈၼႃႈ ၵိူဝ်း၊ ၵ ဢိူဝ် ၵ ၽႅတ်ႈ ၸမ်ႈတႂ်ႈ ၵိူဝ်ႉ၊ ၵ ဢိူဝ် ၵ ၽႅတ်ႈ ယၵ်းၶိုၼ်ႈ ၵိူဝ်ႊ။ ၵိူဝ် ၵိူဝ်ႇ ၵိူဝ်ႈ ၵိူဝ်း ၵိူဝ်ႉ ၵိူဝ်ႊ။ ၶ ဢိူဝ် ၵ ၽႅတ်ႈ ၶိူဝ်၊ ၶ ဢိူဝ် ၵ ၽႅတ်ႈ ယၵ်း ၶိူဝ်ႇ၊ ၶ ဢိူဝ် ၵ ၽႅတ်ႈ ၸမ်ႈ ၶိူဝ်ႈ၊ ၶ ဢိူဝ် ၵ ၽႅတ်ႈ ၸမ်ႈၼႃႈ ၶိူဝ်း၊ ၶ ဢိူဝ် ၵ ၽႅတ်ႈ ၸမ်ႈတႂ်ႈ ၶိူဝ်ႉ၊ ၶ ဢိူဝ် ၵ ၽႅတ်ႈ ယၵ်းၶိုၼ်ႈ ၶိူဝ်ႊ။ ၶိူဝ် ၶိူဝ်။ ၶိူဝ် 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 ၶိူဝ်။ ၶိူဝ် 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 ၶိူဝ်။ င င မၼ်းတေၺ။ င။ ဢိူဝ်ႈ။ ตอนเที่ยง ตอนเย็น รู้ไม่ได้นอนไง ก็เลยบอกว่าง่วงนอน င ဢိူဝ် ၵ ၽႅတ်ႈ ငိူဝ်၊ င ဢိူဝ် ၵ ၽႅတ်ႈ ယၵ်း ငိူဝ်ႇ၊ င ဢိူဝ် ၵ ၽႅတ်ႈ ၸမ်ႈ ငိူဝ်ႈ၊ င ဢိူဝ် ၵ ၽႅတ်ႈ ၸမ်ႈၼႃႈ ငိူဝ်း၊ င ဢိူဝ် ၵ ၽႅတ်ႈ ၸမ်ႈတႂ်ႈ ငိူဝ်ႉ၊ င ဢိူဝ် ၵ ၽႅတ်ႈ ယၵ်းၶိုၼ်ႈ ငိူဝ်ႊ။ ငိူဝ် ငိူဝ်ႇ ငိူဝ်ႈ ငိူဝ်း ငိူဝ်ႉ ငိူဝ်ႊ။ แล้วก็ จะ จะ ဢိူဝ် ၵ ၽႅတ်ႈ ၸိူဝ်၊ จะ ဢိူဝ် ၵ ၽႅတ်ႈ ယၵ်း ၸိူဝ်ႇ၊ จะ ဢိူဝ် ၵ ၽႅတ်ႈ ၸမ်ႈ ၸိူဝ်ႈ၊ จะ ဢိူဝ် ၵ ၽႅတ်ႈ ၸမ်ႈၼႃႈ ၸိူဝ်း၊ จะ ဢိူဝ် ၵ ၽႅတ်ႈ ၸမ်ႈတႂ်ႈ ၸိူဝ်ႉ၊ จะ ဢိူဝ် ၵ ၽႅတ်ႈ ယၵ်းၶိုၼ်ႈ ၸိူဝ်ႊ။ ၸိူဝ် ၸိူဝ်ႇ ၸိူဝ်ႈ ၸိူဝ်း ၸိူဝ်ႉ ၸိူဝ်ႊ။ သ ဢိူဝ် ၵ ၽႅတ်ႈ သိူဝ်၊ သ ဢိူဝ် ၵ ၽႅတ်ႈ ယၵ်း သိူဝ်ႇ၊ သ ဢိူဝ် ၵ ၽႅတ်ႈ ယၵ်းၸမ်ႈ သိူဝ်ႈ၊ သ ဢိူဝ် ၵ ၽႅတ်ႈ ၸမ်ႈၼႃႈ သိူဝ်း၊ သ ဢိူဝ် ၵ ၽႅတ်ႈ ၸမ်ႈတႂ်ႈ သိူဝ်ႉ၊ သ ဢိူဝ် ၵ ၽႅတ်ႈ ယၵ်းၶိုၼ်ႈ သိူဝ်ႊ။ သိူဝ် သ ဢိူဝ် ၵ ၽႅတ်ႈ ၸမ်ႈတႂ်ႈ သိူဝ်ႉ၊ သ ဢိူဝ် ၵ ၽႅတ်ႈ ယၵ်းၶိုၼ်ႈ သိူဝ်ႊ။ သိူဝ် သိူဝ်ႇ သိူဝ်ႈ သိူဝ်း သိူဝ်ႉ သိူဝ်ႊ။ แล้วก็ ၺ ဢိူဝ် ၵ ၽႅတ်ႈ ၺိူဝ်၊ ၺ ဢိူဝ် ၵ ၽႅတ်ႈ ယၵ်း ၺိူဝ်ႇ၊ ၺ ဢိူဝ် ၵ ၽႅတ်ႈ ယၵ်းၸမ်ႈ ၺိူဝ်ႈ၊ ၺ ဢိူဝ် ၵ ၽႅတ်ႈ ၸမ်ႈၼႃႈ ၺိူဝ်း၊ ၺ ဢိူဝ် ၵ ၽႅတ်ႈ ၸမ်ႈတႂ်ႈ ၺိူဝ်ႉ၊ ၺ ဢိူဝ် ၵ ၽႅတ်ႈ ယၵ်းၶိုၼ်ႈ ၺိူဝ်ႊ။ ၺိူဝ် ၺိူဝ်ႇ ၺိူဝ်ႈ ၺိူဝ်း ၺိူဝ်ႉ ၺိူဝ်ႊ။ ใครนอน တဵၼ်ႈလိၵ်ႉလိၵ်ႉ လိၵ်ႉလိၵ်ႉ ဢွၵ်ႇမႃး။ ขามันก้วนแล้ว ဢိူဝ်ႈ ၸႂ်ႈလႄႈ တင်ႈၸႂ်လႄႈ တင်ႈၸႂ်ႁဵတ်းလႄႈ မၼ်းၵေႃႈတေ တင်ႈၸႂ်ၼႆႉ ၶႅၼ်းၼၢၼ်းယဝ်ႉၵႃႈ။ တ။ တ ဢိူဝ် ၵ ၽႅတ်ႈ တိူဝ်၊ တ ဢိူဝ် ၵ ၽႅတ်ႈ ယၵ်း တိူဝ်ႇ၊ တ ဢိူဝ် ၵ ၽႅတ်ႈ ယၵ်းၸမ်ႈ တိူဝ်ႈ၊ တ ဢိူဝ် ၵ ၽႅတ်ႈ ၸမ်ႈၼႃႈ တိူဝ်း၊ တ ဢိူဝ် ၵ ၽႅတ်ႈ ၸမ်ႈတႂ်ႈ တိူဝ်ႉ၊ တ ဢိူဝ် ၵ ၽႅတ်ႈ ယၵ်းၶိုၼ်ႈ တိူဝ်ႊ။ တိူဝ် တိူဝ်ႇ တိူဝ်ႈ တိူဝ်း တိူဝ်ႉ တိူဝ်ႊ။ ထ ဢိူဝ် ၵ ၽႅတ်ႈ ထိူဝ်၊ ထ ဢိူဝ် ၵ ၽႅတ်ႈ ယၵ်း ထိူဝ်ႇ၊ ထ ဢိူဝ် ၵ ၽႅတ်ႈ ယၵ်းၸမ်ႈ ထိူဝ်ႈ၊ ထ ဢိူဝ် ၵ ၽႅတ်ႈ ၸမ်ႈၼႃႈ ထိူဝ်း၊ ထ ဢိူဝ် ၵ ၽႅတ်ႈ ၸမ်ႈတႂ်ႈ ထိူဝ်ႉ၊ ထ ဢိူဝ် ၵ ၽႅတ်ႈ ယၵ်းၶိုၼ်ႈ ထိူဝ်ႊ။ ထိူဝ် ထိူဝ်ႇ ထိူဝ်ႈ ထိူဝ်း ထိူဝ်ႉ ထိူဝ်ႊ။ ၼ ဢိူဝ် ၵ ၽႅတ်ႈ ၼိူဝ်၊ ၼ ဢိူဝ် ၵ ၽႅတ်ႈ ယၵ်း ၼိူဝ်ႇ၊ ၼ ဢိူဝ် ၵ ၽႅတ်ႈ ယၵ်းၸမ်ႈ ၼိူဝ်ႈ၊ ၼ ဢိူဝ် ၵ ၽႅတ်ႈ ၸမ်ႈၼႃႈ ၼိူဝ်း၊ ၼ ဢိူဝ် ၵ ၽႅတ်ႈ ၸမ်ႈတႂ်ႈ ၼိူဝ်ႉ၊ ၼ ဢိူဝ် ၵ ၽႅတ်ႈ ယၵ်းၶိုၼ်ႈ ၼိူဝ်ႊ။ ၼိူဝ် ၼိူဝ်ႇ ၼိူဝ်ႈ ၼိူဝ်း ၼိူဝ်ႉ ၼိူဝ်ႊ။ ပ ဢိူဝ် ၵ ၽႅတ်ႈ ပိူဝ်၊ ပ ဢိူဝ် ၵ ၽႅတ်ႈ ယၵ်း ပိူဝ်ႇ၊ ပ ဢိူဝ် ၵ ၽႅတ်ႈ ၸမ်ႈ ပိူဝ်ႈ၊ ပ ဢိူဝ် ၵ ၽႅတ်ႈ ၸမ်ႈၼႃႈ ပိူဝ်း၊ ပ ဢိူဝ် ၵ ၽႅတ်ႈ ၸမ်ႈတႂ်ႈ ပိူဝ်ႉ၊ ပ ဢိူဝ် ၵ ၽႅတ်ႈ ယၵ်း ပိူဝ်ႊ။ ပိူဝ် ပိူဝ်ႇ ပိူဝ်ႈ ပိူဝ်း ပိူဝ်ႉ ပိူဝ်ႊ။ ၽ ဢိူဝ် ၵ ၽႅတ်ႈ ၽိူဝ်၊ ၽ ဢိူဝ် ၵ ၽႅတ်ႈ ယၵ်း ၽိူဝ်ႇ၊ ၽ ဢိူဝ် ၵ ၽႅတ်ႈ ၸမ်ႈ ၽိူဝ်ႈ၊ ၽ ဢိူဝ် ၵ ၽႅတ်ႈ ၸမ်ႈၼႃႈ ၽိူဝ်း၊ ၽ ဢိူဝ် ၵ ၽႅတ်ႈ ၸမ်ႈတႂ်ႈ ၽိူဝ်ႉ၊ ၽ ဢိူဝ် ၵ ၽႅတ်ႈ ယၵ်းၶိုၼ်ႈ ၽိူဝ်ႊ။ ၽိူဝ် ၽိူဝ်ႇ ၽိူဝ်ႈ ၽိူဝ်း ၽိူဝ်ႉ ၽိူဝ်ႊ။ မ ဢိူဝ် ၵ ၽႅတ်ႈ မိူဝ်၊ မ ဢိူဝ် ၵ ၽႅတ်ႈ ယၵ်း မိူဝ်ႇ၊ မ ဢိူဝ် ၵ ၽႅတ်ႈ ယၵ်းၸမ်ႈ မိူဝ်ႈ၊ မ ဢိူဝ် ၵ ၽႅတ်ႈ ၸမ်ႈၼႃႈ မိူၵ်ႈ၊ မ ဢိူဝ် ၵ ၽႅတ်ႈ ၸမ်ႈတႂ်ႈ မိူၵ်ႉ၊ မ ဢိူဝ် ၵ ၽႅတ်ႈ ယၵ်းၶိုၼ်ႈ မိူၵ်ႊ။ မိူၵ် မိူၵ်ႇ မိူၵ်ႈ မိူၵ်း မိူၵ်ႉ မိူၵ်ႊ။ ဢဝ်ဝႃႈ ဝႃႉ ဢဝ်ၵမ်းၼႆႉ။ ဝ ဢိူဝ် ၵ ၽႅတ်ႈ ဝိူဝ်၊ ဝ ဢိူဝ် ၵ ၽႅတ်ႈ ယၵ်း ဝိူဝ်ႇ၊ ဝ ဢိူဝ် ၵ ၽႅတ်ႈ ၸမ်ႈ ဝိူဝ်ႈ၊ ဝ ဢိူဝ် ၵ ၽႅတ်ႈ ၸမ်ႈၼႃႈ ဝိူဝ်း၊ ဝ ဢိူဝ်ႇ ၵ ၽႅတ်ႈ ၸမ်ႈတႂ်ႈ ဝိူၵ်ႉ၊ ဝ ဢိူဝ်ႇ ၵ ၽႅတ်ႈ ယၵ်း ဝိူၵ်ႇ၊ ဝိူၵ်ႇ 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 ဝိူၵ်ႇ။ ႁ ဢိူဝ်ႇ ၵ ၽႅတ်ႈ ႁိူၵ်ႇ၊ ႁ ဢိူဝ်ႇ ၵ ၽႅတ်ႈ ယၵ်း ႁိူၵ်ႇ၊ ႁ ဢိူဝ်ႇ ၵ ၽႅတ်ႈ ယၵ်းၸမ်ႈ ႁိူၵ်ႈ၊ ႁ ဢိူဝ်ႇ ၵ ၽႅတ်ႈ ၸမ်ႈၼႃႈ ႁိူၵ်း၊ ႁ ဢိူဝ်ႇ ၵ ၽႅတ်ႈ ၸမ်ႈတႂ်ႈ ႁိူၵ်ႉ၊ ႁ ဢိူဝ်ႇ ၵ ၽႅတ်ႈ ယၵ်း ႁိူၵ်ႇ၊ ႁိူၵ်ႇ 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 ႁိူၵ်ႇ။ ဢ ဢိူဝ်ႇ ၵ ၽႅတ်ႈ ဢိူၵ်ႇ၊ ဢ ဢိူဝ်ႇ ၵ ၽႅတ်ႈ ယၵ်း ဢိူၵ်ႇ၊ ဢ ဢိူဝ်ႇ ၵ ၽႅတ်ႈ ၸမ်ႈ ဢိူၵ်ႈ၊ ဢ ဢိူဝ်ႇ ၵ ၽႅတ်ႈ ၸမ်ႈၼႃႈ ဢိူၵ်း၊ ဢ ဢိူဝ်ႇ ၵ ၽႅတ်ႈ ၸမ်ႈတႂ်ႈ ဢိူၵ်ႉ၊ ဢ ဢိူဝ်ႇ ၵ ၽႅတ်ႈ ယၵ်း ဢိူၵ်ႇ၊ ဢိူၵ်ႇ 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 ဢိူၵ်ႇ။ ဝႃႈ ႁဝ်းတႅမ်ႈတၢမ်းၼႂ်းၼႆႉၵေႃႈ မိူဝ်ႈၼႆႉ ႁဝ်းၶိတ်ႉၵေႃႉလဵဝ် ဢူဝ်ႈ လုၵ်ႉၶိုၼ်ႈၼွၼ်းၼႃႇ။ မီးယူႇလၢႆတူဝ်ဝႆႉ။ ဢၼ်ၼႆႉ ၼိုင်ႈ သွင် သၢမ် သီႇ ႁႃႈ ႁႃႈထႅဝ် ၵမ်းလႃႈႁႃႈထႅဝ်ဝႆႉ။ ဢူဝ်ႇၶေႇ ၼွၼ်းၼေႃႈ။ ลบอันนี้ได้ไหม ဢိူဝ်ႈ မၼ်းမူတ်းမူတ်း။ ႁူၺ်း တႅမ်ႈတူဝ်ယႂ်ႇယႂ်ႇၼႃႇ။ လိူၵ်ႈၸိူၵ်ႈ။ လိူၵ်ႈၸိူၵ်ႈ။ ဢူဝ်ႈ လိူၵ်ႈ လိူၵ်ႈ လိူၵ်ႈ။ ၸိူၵ်ႈ ၸိူၵ်ႈ ၸိူၵ်ႈ။ လိူၵ်ႈၸိူၵ်ႈ။ ၽိူၵ်ႇ ၽိူၵ်ႇ။ ၽိူၵ်ႇ ၽိူၵ်ႇ။ ၽိူၵ်ႇ ၽိူၵ်ႇ ၵေႃႈ ၶၢဝ်ၶၢဝ်ၼႆႉလုၵ်ႈ။ ၽိူၵ်ႇ ၽိူၵ်ႇ။ เลือกเชือกที่มันขาวๆ เนี่ยว่ะ เลือกเชือกที่มันขาวๆ ၽိူၵ်ႇ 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 ၽိူၵ်ႇ။ ၽိူၵ်ႇ ၽိူၵ်ႇ။ ၽိူၵ်ႇ ၽိူၵ်ႇ။ လိူၵ်ႈၸိူၵ်ႈ ၽိူၵ်ႇ ၽိူၵ်ႇ။ ဢမ်ႇတိူၵ်ႈ။ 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 တိူၵ်ႈ တိူၵ်ႈ တိူၵ်ႈ။ ဢမ်ႇတိူၵ်ႈ။ ယႃႇမိူၵ်ႈ။ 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 မိူၵ်ႈ မိူၵ်ႈ မိူၵ်ႈ။ လိူၵ်ႈပိူၵ်ႇ။ လိူၵ်ႈပိူၵ်ႇ။ လုၵ်ႉတႅမ်ႈၵဵင်ႇၼႃႇ မႃးလိူဝ်တႅမ်ႈဝႆႉ။ လိူၵ်ႈပိူၵ်ႇ။ ပိူၵ်ႇ။ လိူၵ်ႈပိူၵ်ႇ ဢူဝ်ႇၶေႇ ဢူဝ်ႇၶေႇ ပေႃး ၸီႉ ပေႃးလႆႈ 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 ပေႃးလႆႈၼႃႇ။ ဢမ်ႇတိူၵ်ႈ။ ဢမ်ႇတိူၵ်ႈ။ လိူၵ်ႈပိူၵ်ႇ။ လိူၵ်ႈပိူၵ်ႇ။ ၸႂ်ႈၼၼ်ႉ။ ဢူဝ်ႇၶေႇ။ ဢၼ်ၼၼ်ႉ လိူၵ်ႈပိူၵ်ႇ လိူၵ်ႈၸိူၵ်ႈ။ လိူၵ်ႈၸိူၵ်ႈ။ ၽိူၵ်ႇ ၽိူၵ်ႇ။ ၽိူၵ်ႇ ၽိူၵ်ႇ။ ယႃႇမိူၵ်ႈ။ ယႃႇမိူၵ်ႈ။ ဢူဝ်ႇၶေႇ မေႃလႆႈမႃး။ ၵူၼ်းတိူၵ်ႈလႄႈ ၵူၼ်းမိူၵ်ႈ။ ၵူၼ်း။ ၵူၼ်း ၸွင်ႇတွင်း။ တွင်း။ นึกถึงภาษาไทยนะ ภาษาไทยเหมือนกันนะ ภาษาไทย ก็รู้ๆ อยู่ တွင်းယူႇလႄႈၶႃႈ။ ၵူၼ်း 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 ၵူၼ်း။ ၵူၼ်း။ ၵူၼ်းတိူၵ်ႈ။ ၵူၼ်းတိူၵ်ႈ။ อันนี้ เติก ใช่ไหม ยังไงให้เชื่อที่ห้าจะเฮียนมาไกลนี่ ไม่ หมายถึง ต่อเต่า ใช่ไหม เติก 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 ၵူၼ်းတိူၵ်ႈ လႄႈ လႄႈ เสือแอ ၵူၼ်းမိူၵ်ႈ။ ၵူၼ်းမိူၵ်ႈ။ ၵူၼ်းတိူၵ်ႈ တိူၵ်ႈၼႆႉ ၶဝ်ဝႃႈ ၽႃႇသႃႇထႆးၼႆႉ ၶဝ်ဝႃႈ ၵူၼ်းတိူၵ်ႈလႄႈ ၵူၼ်းမိူၵ်ႈ။ ၵူၼ်းတိူၵ်ႈလႄႈ ၵူၼ်းမိူၵ်ႈ။ ၵူၼ်းတိူၵ်ႈလႄႈ ၵူၼ်းမိူၵ်ႈ မၼ်းဢမ်ႇထုၵ်ႇဢွၼ်ႁူဝ်။ မၼ်း မၼ်း မၼ်းဢမ်ႇ ဢမ်ႇ ဢမ်ႇ။ မၼ်းဢမ်ႇ ထိူၵ်ႈဢွၼ်ႁူဝ်။ ထိူၵ်ႈ။ ထိူၵ်ႈ။ ဢွၼ်။ ဢွၼ်။ တွင်း တွင်း นึกถึงภาษาไทยอะครับ โอ นึกถึงภาษาไทย ဢိူဝ်ႈ။ ဢွၼ်။ မၼ်းဢမ်ႇထိူၵ်ႈဢွၼ်ႁူဝ်။ ဢွၼ်ႁူဝ်။ ถูกต้อง ပေႃးၵူဝ်မႃးၼႃႈၽိူၵ်ႇ။ ပေႃး။ ပေႃး ပေႃး สระอ ပေႃး สระอ ပေႃး ဢေႃး ၵေႃး။ สระอ เฉยๆ ก็รู้ก็ หมด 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 สระอ เฉยๆ เออ ได้ ได้ไหม เออ เออ ပေႃး။ ပေႃးၵူဝ်မႃး။ ပေႃး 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 ပေႃး။ ၵူဝ်မႃး။ ၼႃႈၽိူၵ်ႇ ဢိူဝ်ႈ။ ၼႃႈ။ ၼေႃ။ เหมือนม้านั่นน่ะลูก ၼႃႈ ၼႃႈ ၼႃႈ။ ၼႃႈၽိူၵ်ႇ ပေႃးၵူဝ်မႃး ၼႃႈၽိူၵ်ႇ ဢိူဝ်ႈ ဢိူဝ်ႈ။ ဢိူဝ်ႈ။ လႅပ်ႈၶီႈၶၢၼ်ႉၼႃႇ ဝႃႈ တႅမ်ႈလီၵေႃႈ။ ပေႃးၵူဝ်မႃး ၼႃႈၽိူၵ်ႇ ဢိူဝ်ႈ။ လီလိူၵ်ႈဢဝ်ၸိူၵ်ႈမတ်ႉ။ လီ လီလိူၵ်ႈ လီလိူၵ်ႈ ဢဝ်ၸိူၵ်ႈမတ်ႉ။ ဢဝ်။ ၼင်ႈလီလီ တႅမ်ႈၵႃႈ ၸၼ်လၢႆးမၼ်းၵေႃႈ ဢဝ်ၸိူၵ်ႈ။ ၸိူၵ်ႈ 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 ဢဝ် မတ်ႉ ၸိူၵ်ႈမတ်ႉ။ မတ်ႉ မ ပဵၼ်သဵင်ၶၢတ်ႇၼႃႇ မတ်ႉ မတ်ႉ တေႃเต่า ค่ะ มีแค่ตัวเดียว เว้ย มีสองตัวก็คือ มี ปอ ปอปลา ปอ ปอไป ปอปลา ครับ ปอปลา เออ ปอปลานะ กับตอเต่า แต่อันนี้เป็นตอเต่า อะไรนะ มัด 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 ปกติตอเต่าจะไม่ค่อย လီလိူၵ်ႈဢဝ်ၸိူၵ်ႈမတ်ႉ လီလိူၵ်ႈဢဝ်ၸိူၵ်ႈမတ်ႉ ပၼ်မၼ်းၵိၼ်ၶဝ်ႈပိူၵ်ႇ ပၼ် ပၼ်မၼ်း ၵိၼ် ပၼ်မၼ်း မၼ်း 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 ၵိၼ် ဢိူဝ်ႈ ပၼ်မၼ်းၵိၼ် ၶဝ်ႈပိူၵ်ႇ ၶဝ်ႈပိူၵ်ႇ ဢိူဝ်ႈ ၶဝ်ႈ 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 ပေႃး ပိူၵ်ႇ ပိူၵ်ႇ ဢူဝ်ႇၶေႇ ၼႃႇ မၼ်းဢမ်ႇထိုၵ်ႈဢွၼ်ႁူဝ် ဢမ်ႇထိုၵ်ႈဢွၼ်ႁူဝ် လီလိူၵ်ႈဢဝ်ၸိူၵ်ႈမတ်ႉ လီလိူၵ်ႈဢဝ်ၸိူၵ်ႈမတ်ႉ ၵူၼ်းတိုၵ်းလႄႈၵူၼ်းမိူၵ်ႈ ၵူၼ်းတိုၵ်းလႄႈၵူၼ်းမိူၵ်ႈ ပေႃးၵူဝ်မႃးၼႃႈၽိူၵ်ႇဢိူဝ်ႈ ပေႃးၵူဝ်မႃးၼႃႈၽိူၵ်ႇဢိူဝ်ႈ ပၼ်မၼ်းၵိၼ်ၶဝ်ႈပိူၵ်ႇ ပၼ်မၼ်းၵိၼ်ၶဝ်ႈပိူၵ်ႇ ဢူဝ်ႇၶေႇ ပေႃးလႃႈ မႃး တွင်ႈတၵ်ႉပီႈၼွင်ႉ မွင်းမွင်းၶႃႈ ဢူၺ်းၵေႃႉလႄႈၼႃႇ ပႃႈလုင်းႁဝ်းၵေႃႈ ၵူႈၵေႃႉၶႃႈ မွင်းမွင်းၶႃႈ ၵွၼ်ႇတေၽၢၵ်ႇၵၼ် ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ လႄႈ ယႃႇလိုမ်းၵူတ်းၵရၢႆႉ တိင်ႇတိင်ႇတိင်ႇ ႁႂ်ႈၶျွင်ႈ ၵူႈၵေႃႉ ပႆၶျႅၼ်ႇၼႄႇ ၼႆႉၼႃႇၶႃႈ လႄႈၵေႃႈ ယႃႇလိုမ်းၵူတ်းသပ်ႉသၶရၢႆႉ တူၺ်းၼႃႇၶႃႈ ပၢႆႉပၢႆး ၶွပ်ႈၶုၼ်ၶႃႈ။ ၶႂ်ႈၼွၼ်းယဝ်ႉၶႃႈ။ ၶႂ်ႈၼွၼ်းယဝ်ႉၶႃႈ။ สวัสดีค่ะ อย่าลืมกดไลค์ กดแชร์ กด Subscribe ให้ช่องครูฟ้าใส Channel นะคะ ขอบคุณค่ะ